သုင်ၶႃႈ။ မိူဝ်ႈၵႆႈ ၼွင်ႉႁဝ်းမၼ်းဝႃႈ မၼ်းၶႂ်ႈပဵၼ်ၸူၵ်းၵိူဝ်ႇဝႃႈ ၵမ်းၼႆႉ ၵဝ်ႁႂ်ႈမိူဝ်းတႅင်ႇၼႃႈတႅင်ႇဢီႈသင် ယဝ်ႉၵေႃႈ ၸႂ်မႃးႁဝ်း ယဝ်ႉၵေႃႈ တေဝၢင်းပႅတ်ႈ ပဵၼ်ၵႃႈႁိုဝ်ၼႆ တေတႅင်ႇႁဵတ်းသင် မၼ်းၶီႈႁၢႆႉဢႃႈ ၼွင်ႉၶႃႈ။ ၼၼ်ႉၶႂ်ႈဝႃႈ မၼ်းၶႂ်ႈပဵၼ်ၸူၵ်းၵိူဝ်ႇမႃးၼႆဝႃႈ ၼႃႈ။ ယႄး ၸူၵ်းၵိူဝ်ႇလႄႈ ၵမ်းမၼ်းတႅင်ႇဝႃႈ ၵမ်းမၼ်းတႅင်ႇ ဢဝ်ၶဵဝ်မိူဝ်း ပိူဝ်ႈမၼ်းၼႃႇ ယႃႇပေမေႃးၼႃႇ။ ဢိူဝ်ႈ ပႆၼင်ႈပုၼ်ႉၼႃႇ ႁၢမ်ႈသဵင်တင်ႈ ႁၢမ်ႈပိုတ်ႇ ႁူဝ်သၢႆႉ သဵင်သၵ်းယၢင်ႇ ၶဝ်ႈၸႂ်ဢေႃႈ။ ထီး မႃး မႃးၼႆႉ ထီး မႃးၼႆႉ ထီး ပီႈယွႆႈဝႃႈၼႆႉဢႃႈ။ လၢတ်ႈဢိတ်းၵေႃႈႁႆႈ။ ၼႆႉ ထီး မႃးၼႆႉ မႃးထီး ထီး မႃးၼႆႉ မႃးၸူးပီႈ မႃး။ ႁႅမ်တႃပၢၵ်ႇလႅင်း ၼေႃႈ တေပဵၼ်ၸူၵ်းၵိူဝ်ႇ။ ၵေႃႈပီႈၽိၼ်ႇမႃးတႃႁဝ်းဢႃႈ။ မၼ်းတွင်ႈတႃၵူၼ်းလဵဝ်ဢႃႈၶႃႈ၊ မၼ်းတွင်ႈတႃၵေႃႉလဵဝ်ဢႃႈ ပေႃးၶႂ်ႈပဵၼ်ၸူၵ်းၵိူဝ်ႇဢႃႈ။ ၵေႃႈတႃႁဝ်းၼႃႇ။ ၼႆႉ ၵႆႇဢူၵ်းၼႆႉၵေႃႈ ပေႃးပဵၼ်ၸူၵ်းၵိူဝ်ႇ ဝူတ်ႈလႆႈ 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 ဝူတ်ႈၶိုၼ်ႈ ဝူတ်ႈၶိုၼ်ႈ ၵႆႇဢူၵ်းၼႃႇ ဝူတ်ႈၶိုၼ်ႈ ၸင်ႇၽပ်ႉ ၼိုင်ႈၶိုၼ်ႈလႄႈ မၼ်းတေလေႃႇထွတ်ႇၼႆႉ ၽပ်ႉ ၼိုင်ႈၶိုၼ်ႈၼႃႇ။ ဢဝ် လဵဝ်လဵဝ်။ ထွတ်ႇယင်းလႃႇ။ ဢဝ် ပိူၼ်ႈၼႃႇ ၼမ်ႉတေႁိုဝ် ထၢႆႇၶလိပ်ႉဢဝ် ၶႄႈထွတ်ႇသိူဝ်ႈ ပုပ်ႉ ၼိုင်ႈၶိုၼ်ႈၼႆၼႆႉ ၼႃႇ မီးၽႂ်မိူၼ်ၼႃႇၼေႃႈ။ ၵမ်းၼႆႉ တွင်ႈပၢၵ်ႇလႅင်း ၶီႈမုၵ်ႈတွင်ႈယွႆႉ ၼႃႇၸႃႉ ၶီႈမုၵ်ႈလူယွႆႉဢိတ်း ႁႅဝ်သူပ်းလူလႅင်လႅင် ႁႅဝ်တႃၼႃႈၶၢဝ်ၶၢဝ် ႁႅဝ်တွင်ႈပဵၼ်ၸူၵ်းၵိူဝ်ႇ။ ဢူဝ်ႇၶေႇ။ တွင်ႈၸွႆႈႁဝ်း ထၢမ်ႁႂ်ႈၵူၼ်း ပိူၼ်ႈႁိုဝ်ၸွႆႈႁဵတ်း ပိူၼ်ႈၸွႆႈႁဵတ်းၼူၼ်း ပိူၼ်ႈႁဵတ်းၵေႃႉလဵဝ်ဢႃႈ ႁဵတ်း။ မႂ်း ၶဝ်မီးထိမ်းငၢၼ်းထမ်းဢူႈ။ ႁိုဝ် မီးထိမ်းငၢၼ်းထမ်း မီး မၼ်းႁဵတ်းၵေႃႉလဵဝ်ၼေႃႈ ယွႆႉၼေႃႈ။ မႃးၸႂ်ႈ။ မၼ်းႁဵတ်းၵေႃႉလဵဝ်ဝႆႉ။ ဢိူဝ်ႈ ပႆ ပႆႁဵတ်းမႃး ပႆ မီးလၢႆးဢိူဝ်ႈ ၼႃႇ ပေႃး ၼႃႇ ၵႃႈၼႆႉၼႃႇ သဵၼ်ႈၼႆႉၼႃႇ ပေႃးဢမ်ႇႁဵတ်း ႁၢမ်ႈလူၺ်ႈသဵၼ်ႈၼႆႉမႃး ႁိုဝ်ဝႃႈ ပေႃးႁဵတ်းၵေႃႈမႃးလႆႈ ၵေႃႈပဵၼ်ၼၵ်ႉသတႅင်း ဢူဝ်ႇၶေႇ ႁေး ၸိူဝ်းဢၼ် ဢူဝ်ႇၶေႇ ႁဵတ်းဢူဝ်ႇၶေႇၵွၼ်ႇ ဢူဝ်ႇၶေႇ။ မၼ်းတႅင်ႇမႃး မၼ်းတႅင်ႇမႃး ႁေး မႃးၼႆႉလူး မႃးလႄႈ ပႆထၢႆႇၵေႃႈ ပႆထၢႆႇတိၵ်ႉတွၵ်ႉၼႃႇ။ ထၢႆႇတိၵ်ႉတွၵ်ႉဢႃႈ ႁဵတ်းတႄႉ လဵဝ် ဢဝ်မီးလႆႈပၢၵ်ႇလႅင် သူပ်းလႅင်ဢႃႈ ယဝ်ႉ ဢိူဝ်ႈ ႁဵတ်းဢႃႈ။ မိုဝ်းပၢတ်ႇၽႄ။ ဢိူဝ်ႈ ပၢတ်ႇၽႄၼႃႇ ႁၢမ်ႈလူၺ်ႈမႃးသဵၼ်ႈၼႆႉၼႃႇ။ ႁၢမ်ႈလူၺ်ႈ ၶႅပ်းတိၼ်။ ပေႃးဝႃႈပႆႇၽၢၼ်ႇ ၶႅပ်းတိၼ်ၼႃႇ သႂ်ႇမႅၼ်ႈမႅၼ်ႈတင်း။ ႁၼ်မႃးၼေႃႈ မိူၼ် ႁၼ် ၼႆႉ ပီႈဢၢႆႈၼႃႇ ၼႆႉၼေႃႈ။ ႁၼ်မႃးၼေႃႈ ႁၼ်မိူၼ်ႁၼ်ႁဝ်း တႄႇမိူဝ်ႈၵူၼ်းလဵၵ်ႉၼေႃႈ။ ၼႆႉၼေႃႈ ဢူဝ်ႇၶေႇၼေႃႈ။ ႁၼ်ၼၼ်ႉထီႇ ပဵၼ်ၸူၵ်းၵိူဝ်ႇဢႃႈ။ ၼၼ်ႉထီႇမိူၼ်ၵႃႇထိူၺ်းၼႃႇ။ ဢႃႈ ၸႂ်ႈ။ ၸႂ်ႈၵႃႇထိူၺ်း ဢေႈ။ ဢေႈ ၵႃႇထိူၺ်း။ ပဵၼ်ၵႃႇထိူၺ်း။ ဢမ်ႇၸႂ်ႈ ဢမ်ႇၸႂ်ႈ ဢမ်ႇၸႂ်ႈ။ ထီႇ မႃးလႄႈ ဢမ်ႇၸႂ်ႈ ဢမ်ႇၸႂ်ႈ။ ယႃႇဝၢင်းၼေႃႈၼႆႉ။ ဢူၺ်း ၸူၵ်းၵိူဝ်ႇဝႆႉ ၸူၵ်းၵိူဝ်ႇႁူတ်ႇဢႃႈ။ ၸူၵ်းၵိူဝ်ႇႁူတ်ႇ ၼၼ်ႉၼႃႇ ပွႆႇ ၸူၵ်းၵိူဝ်ႇတွင်ႇႁႆႈ ၸူၵ်းၵိူဝ်ႇဢမ်ႇႁႆႈလူး။ ၸူၵ်းၵိူဝ်ႇပိူၼ်ႈႁႆႈ။ ၸူၵ်းၵိူဝ်ႇပိူၼ်ႈႁႆႈ။ ၸူၵ်းၵိူဝ်ႇပိူၼ်ႈၶႂ်ႈၶူဝ်မႃးၼႆ။ ၶႂ်ႈၶူဝ်လႄႈ။ ဢူဝ်ႇၶေႇ ယႃႇလိုမ်းၵူတ်းလၢႆႉ ၵူတ်းသပ်ႉသၶရၢႆႉ ၼႆလႄႈ လၢတ်ႈလႄႈ လၢတ်ႈလႄႈ။ သိူဝ်ႈၵေႃႈပဵၼ်ပႅင်ႈမူတ်းယဝ်ႉဢႃႈ။ ဢိူဝ်ႈ ဝႃႈဢမ်ႇလၢတ်ႈၵေႃႈယဝ်ႉဢႃႈ။ ထီႇ မႃးလႄႈ မႃးလူး ထီႇ။ မႃးလႄႈ။ မႃးလႄႈ။ ဢိူဝ်ႈ ၶႂ်ႈယဝ်ႉ ပိူၼ်ႈၵေႃႈလမ်းၶႃးၼေႃႈ။ ဢိူဝ်ႈ ၶႂ်ႈယဝ်ႉ ပႆလႃႈ ပႆလႃႈ။ မႃးလႄႈ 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 ယဝ်ႉလႄႈ ယဝ်ႉလႄႈ။ လဵဝ်လဵဝ်လဵဝ် ၼႃႈလူး ၼႃႈ ၵမ်း ႁၢမ်ႈၸဵတ်ႉ ယႃႇၽိုင်ႈၸဵတ်ႉၼမ်ႉတႃ ယႃႇၽိုင်ႈၸဵတ်ႉၼမ်ႉတႃ ဢဝ်ဢမ်ႇထႅဝ်ဢိူဝ်ႈ ၼႃႈလူး ယႃႇလိုမ်းၵူတ်းလၢႆႉၼႃႈ လၢတ်ႈၼႃႈၵႄႈ ၼၼ်ႉလႄႈ။ ၼၼ်ႉလႄႈ ၼၼ်ႉလႄႈ ယႃႇလိုမ်းၵူတ်းလၢႆႉၼႃႈ။ ယႃႇလိုမ်းၵူတ်းလၢႆႉ ၽူႈလႄႈ ယႃႇလိုမ်းၵူတ်းလၢႆႉ။ ယဝ်ႉ ၺၢၼ်ႇၶဵဝ် ၺၢၼ်ႇၶဵဝ်ႁႅင်းႁႅင်းၼေႃႈ ၸူၵ်းၵိူဝ်ႇယၢမ်း ၺၢၼ်ႇၼိုင်ႈ ၺၢၼ်ႇမိူၼ်ၼၼ် ၵႃႇထိူၺ်းထႅင်ႈဝႃႈ။